မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းလီ ပွတ်းတွၼ်ႈတွၼ်ႈၼိုင်ႈ တွၼ်ႈတႃႇပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆဢေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼၢင်းသၢဝ် တลีนุช เทียนทอง ၽွင်းလူင်ၾၢႆႇႁႅင်းၵၢၼ် လူင်ပွင်ၸိုင်ႈမိူင်းထႆး လၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ႁွင်ႈၵၢၼ်ၾၢႆႇႁႅင်းၵၢၼ် လႆႈႁၢင်ႈႁႅၼ်း ပိူဝ်ႈတႃႇပိုတ်ႇႁႂ်ႈပီႈၼွင်ႉႁႅင်းၵၢၼ် ၸိူဝ်းဝႂ်ပႆႇတဵမ်ထူၼ်ႈ ဢမ်ႇၼၼ်ၵေႃႈ ပႆႇမီးဝႂ်သင် လူင်းသဵၼ်ႈသၢႆမၢႆၸိုဝ်ႈသဵင်ၼႆၶႃႈဢေႃႈ။ ပိူဝ်ႈတႃႇမႃးတႅၼ်းတၢင် ႁႅင်းၵၢၼ်တီႈဢၼ်ပွၵ်ႈမိူဝ်းႁိူၼ်းၵႂႃႇ မိူၼ်ၼင်ႇႁႅင်းၵၢၼ် ၶႅမ်ႇပူဝ်းတီးယႃးၶႃႈၼေႃႈ။ ပိူဝ်ႈတႃႇတေၵႄႈလိတ်ႈႁႅင်းၵၢၼ် မီးဢမ်ႇၵုမ်ႇထူၼ်ႈ ပေႃးယဝ်ႉၵေႃႈ ၼင်ႇႁိုဝ်ပီႈၼွင်ႉႁႅင်းၵၢၼ် ၸိူဝ်းဢၼ်ယူႇသၢင်ႈသဝ်းတီႈၼႂ်းမိူင်းထႆးၼၼ်ႉ တေလႆႈမီးဝႂ်ယူႇမႅၼ်ႈၸွမ်းၼင်ႇမၢႆမီႈဝၢၼ်ႈမိူင်းႁဵတ်းၼႆၶႃႈ။ မိူဝ်ႈလဵဝ်ၼႆႉတႄႉၵေႃႈၼႆ ယူႇတီႈႁွင်ႈၵၢၼ်ၽွင်းလူင်ၾၢႆႇၼႂ်းမိူင်း ထတ်းထွင်တႅပ်းတတ်းၵူၺ်းယဝ်ႉၼႆၶႃႈဢေႃႈ။ ၶႃႈလၢမ်းဝႃႈ ထႅင်ႈဢမ်ႇႁိုင်ဢမ်ႇၼၢၼ်းၼႆႉၵေႃႈ ယူႇတီႈႁွင်ႈၵၢၼ်ၽွင်းလူင်ၾၢႆႇၼႂ်းမိူင်း တေထတ်းထွင်တႅပ်းတတ်းသေၵေႃႈ တေၸၢင်ႈလႆႈၶပ်းၶိုင်ၵႂႃႇၼႂ်းဝႆးဝႆးၼႆႉ ဝႃႈၼင်ႇၼႆၼႆၶႃႈ။ မိူဝ်ႈလဵဝ်ၼႆႉၵေႃႈၼႆ ၼႂ်းတွၼ်ႈၶွင်ဢၼ်တေႃႇဝတ်ႉတေႃႇဝႂ်ၵေႃႈ ၶပ်းၶိုင်ပၼ်ယူႇ ၸိူင်ႉၼႆၼေႃႈ။ ၵွပ်ႈပိူဝ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ဝႂ်မူတ်းဢႃႇယုၼႃႇ ယူႇၼႂ်းၶၢဝ်းၶိဝ်းတေႃႇၼႆၵေႃႈ မီးဝႆႉယူႇၼၼ်ႉၶႃႈၼႃႇၼေႃႈ။ ၼႂ်းတွၼ်ႈၼႆႉတႄႉၵေႃႈ ၶပ်းၶိုင်ဝႆႉယူႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၼႆၵေႃႈ လၢတ်ႈထႅင်ႈဝႃႈ မိူဝ်ႈလဵဝ်ၼႆႉၼႆၵေႃႈ လႆႈၶပ်းၶိုင် ပိူဝ်ႈတႃႇဢဝ်ႁႅင်းၵၢၼ် ဢၼ်လူင်းမႃးတီႈမိူင်းသီႇလင်ႇၵႃႇ ၶဝ်ႈမႃးႁဵတ်းၵၢၼ်တီႈၼႂ်းမိူင်းထႆး ပိူဝ်ႈတႃႇမႃးတႅၼ်းတၢင် ႁႅင်းၵၢၼ်ၶႅမ်ႇပူဝ်းတီးယႃး ဢၼ်ပွၵ်ႈမိူဝ်းႁိူၼ်းၵႂႃႇ ၸိူဝ်းၼႆႉႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ တိုၵ်ႉမီးလွင်ႈဢုပ်ႇဢူဝ်းထတ်းထွင် လၢႆတီႈလၢႆတၢင်းယူႇ ပေႃးယဝ်ႉၵေႃႈ တေၶပ်းၶိုင်ႁႂ်ႈမၼ်းယဝ်ႉတူဝ်ႈၼႂ်းဝႆးဝႆးၽႆးၽႆးၼႆႉ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း တႅမ်ႈတၢင်ႇဝႆႉၵမ်းသိုဝ်ႈၼႆၶႃႈၼေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီ ပွတ်းတွၼ်ႈတွၼ်ႈၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၶၵ်ႉတွၼ်ႈမၼ်းတေဢွၵ်ႇမႃးမိူဝ်ႈလႂ် လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း တေသိုပ်ႇပဵၼ်ႁိုဝ်ၵႂႃႇၼႆၵေႃႈ ပေႃးဝႃႈမီးလွင်ႈၶိုပ်ႈၼႃႈၶႃႈၼေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ် ႁႂ်ႈပီႈၼွင်ႉၶႃႈလႆႈႁပ်ႉႁူႉၵႂႃႇယူႇၼႆၶႃႈ။ ၼႂ်းတွၼ်ႈၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီ ပွတ်းတွၼ်ႈတွၼ်ႈၼိုင်ႈ ႁႂ်ႈပီႈၼွင်ႉၶႃႈ ၸၢင်ႈလႆႈႁပ်ႉႁူႉ ႁဵဝ်ႇၵေႃႈ ၸၢင်ႈလႆႈႁၢင်ႈႁႅၼ်းတူဝ်ႈတၼ်းၵၼ်ၶႃႈၼေႃႈ။ ဢထိၵမၼ်းတႄႉၵေႃႈ ငိုၼ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈပိူၼ်ႈပိုတ်ႇမႃးယဝ်ႉၼႆၵေႃႈ ႁႂ်ႈၸၢင်ႈၶပ်းၶိုင်လႆႈၵမ်းလဵဝ်ၼႆၶႃႈ။ ၼင်ႇႁိုဝ်ပီႈၼွင်ႉၶႃႈၶဝ် တေၸၢင်ႈလႆႈႁပ်ႉႁူႉလႄႈ ၸၢင်ႈလႆႈႁၢင်ႈႁႅၼ်းတူဝ်ႈတၼ်းၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈယႂ်ႇၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။